မႂ်ႇသုင်ၶႃႈ တွၼ်ႈပီႈၼွင်ႉၶႃႈ ၽူႈပၼ်ႁႅင်း ၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၸၢႆးယွတ်ႈၶမ်း ၵူႈၵေႃႉၵူႈၵူၼ်းၶႃႈဢေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ မႃးႁူပ်ႉမႃးထူပ်းၵၼ်ထႅင်ႈဝၼ်းၼိုင်ႈၶႃႈ။ ဝၼ်းမိူဝ်ႈၼႆႉၵေႃႈ တေမႃးလူဢၢၼ်ႇၼႄပၼ် ၵူၼ်းၵိူတ်ႇဝၼ်းသုၵ်း ဢမ်ႇၼၼ်ၵေႃႈ ဝၼ်းသွၵ်ႉၸႃႇ ၽွင်းဢႃႇယုလႆႈယူႇ 26 ပီၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉသႃႇ ထီႇမၼ်းသူတႅမ်ႈဝႆႉ ပေႇတၢင်ႇႁေႃးတႃႇ ၸဵတ်းလုၵ်ႈဝၼ်းတေႃႇၸူဝ်ႈၼႆၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးတူၺ်း ႁၢႆးလၢႆႉမၼ်း ဢွၼ်တၢင်းၶႃႈ။ ပဵၼ်ပီဢၼ်ၵၢမ်ႇလီလႄႈ ၶူဝ်းၶွင်ၵဝ်ႇမွၼ်ႇ ၵႅဝ်ႈသႅင် ဢၼ်ဢမ်ႇမီးၵႃႈၶၼ်သေ ပိူၼ်ႈမႃးဢၢပ်ႈဝႆႉပၼ်ၸိူဝ်းၼၼ်ႉ ယႃႇပေႁပ်ႉဝႆႉတႃႉ လၢပ်ႈၸၢင်ႈပိၵ်ႉဢိုတ်းၵႂႃႇယူႇ။ သင်ၼႂ်းပီႈၼွင်ႉၸၢဝ်းၶိူဝ်း ယူႇဢမ်ႇလီၵိၼ်ဢမ်ႇဝၢၼ်ၸိုင် ၸၢင်ႈပဵၼ်ယႂ်ႇပဵၼ်လူင်ၵႂႃႇယူႇယဝ်ႉ။ တီႈႁိူၼ်းသြႃႇတူႉသြႃႇပွမ် ၸၢင်ႈႁွတ်ႈထိုင်မႃးလႄႈ ၽၢင်ႉသတိတႃႉၼႆၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းႁူဝ်တိမ်းမၼ်းဢွၼ်တၢင်းၶႃႈ။ လုၵ်ႈဝၼ်းသွၵ်ႉၸႃႇၶဝ် ဢမ်ႇၼၼ်ၵေႃႈ ၵူၼ်းဝၼ်းသုၵ်းၶဝ် သင်ဢႃႇယုႁွတ်ႈထိုင်မႃးၼႂ်းၸူဝ်ႈၶူပ်ႇၸိူဝ်းၼႆႉ ၸူဝ်ႈလႄႈယူႇၼႂ်းတၼင်းၼူၺ်ႇလႄႈ ၽွၼ်းလီၸႃႉႁေႃးလၢတ်ႈဝႆႉၼင်ႇပႃႈတႂ်ႈၼႆႉ။ ၼႃႈႁိူၼ်းတႃယေး တေသႃႇယႃႇမူၼ်ႈသိူဝ်း။ သင်ၶႂ်ႈတႄႇၼႃႈႁိူၼ်းၼႂ်းပီၼႆႉ တႄႇလႆႈယူႇ ၸၢင်ႈလႆႈယူႇႁိူၼ်းမႂ်ႇယေးမႂ်ႇ ဢမ်ႇၼၼ် ၸၢင်ႈလႆႈၶၢႆႉႁိူၼ်းၶၢႆႉယေး ၶၢႆႉတီႈယူႇ ၶၢႆႉၵေႃႈလီယူႇ။ ၸၢင်ႈလႆႈႁူပ်ႉထူပ်းၵေႃႉႁၵ်ႉသဵတ်ႈၸႃႇပၢၼ်ဢွၼ် ၽူႈယႂ်ႇၵူၼ်းလူင်ပႃႈၼိူဝ် ၸၢင်ႈလူလွမ်ၸွႆႈထႅမ်တူၺ်းထိုင်ႁဝ်း။ ၸၢင်ႈလႆႈငိုၼ်းတၢင်းၸွႆႈထႅမ်တီႈပေႃႈ တေလႆႈယူႇႁိူၼ်းလီယေးလီ ၸၼ်ႉယႃႇထူးၵေႃႈတေၶိုၼ်ႈ။ ၸၢင်ႈလႆႈပဵၼ်ၽူႈယႂ်ႇၵူၼ်းလူင် ၼႂ်းပွၵ်ႉၼႂ်းဝၢၼ်ႈ ပၢႆးမၢၵ်ႈမီးၵေႃႈလီယူႇယဝ်ႉ။ ယွၼ်ႉၵေႃႉႁၵ်ႉလႄႈ ၸၢင်ႈလႆႈမႆႈၸႂ်ဢိတ်းဢီႈ။ သင်လၵ်ႉသေပၢႆႈ ၸၢင်ႈၶိုၼ်းလႆႈၽၢတ်ႇၵၼ်ယူႇ။ ဢမ်ႇမိူၼ်ၼင်ႇတၢင်ႇပီယဝ်ႉ ၵုင်ႇၽုၼ်း မုၼ်ဢေႃးၸႃႇ ၶၢဝ်ႇငၢဝ်းလီ တီႈလိုဝ်းလင်မႃး တၢင်းမိတ်ႉသူၺ်ႇ ၸမ်ၸႂ်ၵၼ်ၸိူဝ်းၼႆႉသေ ၸၢင်ႈလႆႈထၢင်ႇပိူင်ႈၼိူဝ်ၵၼ်သေ ၸၢင်ႈၸင်းၵၼ်ၵႂႃႇယူႇယဝ်ႉ။ တေလႆႈႁဵတ်းၵၢၼ်ငၢၼ်းဢၼ်လီမူၼ်ႈလီသိူဝ်း ၸၢင်ႈလႆႈဢွၵ်ႇၶၢဝ်းတၢင်းဝႆႈၽြႃးလႄႈသင် ၶၢဝ်းတၢင်းၵဵဝ်ႇလူၺ်ႈလွင်ႈ ၵၢၼ်တႃႇၼတၢင်းလီၸိူဝ်းၼၼ်ႉယူႇယဝ်ႉ။ ၶၢဝ်းတၢင်းၵႆၸိူဝ်းၼၼ်ႉၵေႃႈ ၸၢင်ႈလႆႈဢွၵ်ႇယူႇယဝ်ႉ။ ၼႃႈၵၢၼ်တႃငၢၼ်းၵေႃႈ တေလႆႈတီႈလီ သင်မီးလူတ်ႉမီးၵႃး ယၢမ်းမိူဝ်ႈၵိုတ်းၼၼ်ႉ ၾၢင်ႉတႃႉ လူတ်ႉပိူၼ်ႈၸၢင်ႈမႃးၽၢင်ၺႃးၵႂႃႇယူႇယဝ်ႉ။ ငိုၼ်းတွင်းၼႆႉၵေႃႈ တေလႆႈၼမ်သေ တေသဵင်ႈၼမ်ဝႆႉယူႇ။ ပဵၼ်ႁိုဝ်ၵေႃႈလီ ပဵၼ်ႁိုဝ်သေၵေႃႈ ယွၼ်ႉပဵၼ်ပီဢၼ်ၵၢမ်ႇလီလႄႈ ၶူဝ်းၶွင်ၵဝ်ႇမွၼ်ႇ ၵႅဝ်ႈသႅင် ဢၼ်ဢမ်ႇမီးၵႃႈၶၼ်သေ ပိူၼ်ႈမႃးဢၢပ်ႈဝႆႉပၼ်ၸိူဝ်းၼၼ်ႉ ယႃႇပေႁပ်ႉဝႆႉတႃႉ လၢပ်ႈၸၢင်ႈပိၵ်ႉၵႂႃႇယူႇယဝ်ႉ။ သင်ၼႂ်းပီႈၼွင်ႉၸၢဝ်းၶိူဝ်း ယူႇဢမ်ႇလီၵိၼ်ဢမ်ႇဝၢၼ်ၸိုင် ၸၢင်ႈပဵၼ်ယႂ်ႇပဵၼ်လူင်ယူႇယဝ်ႉ။ တီႈႁိူၼ်းသြႃႇတူႉသြႃႇပွမ် ၸၢင်ႈႁွတ်ႈမႃးလႄႈ ၾၢင်ႉသတိတႃႉ။ သင်တေသိုဝ်ႉၸၢၵ်ႈၸိူဝ်းၼႆႉၵေႃႈ ႁွင်ႉၵေႃႉဢၼ်ႁူႉလွင်ႈမၼ်းတူၺ်းပၼ်သေ ၸင်ႇသိုဝ်ႉလႄႈ ၸၢင်ႈၺႃးၸၢၵ်ႈဢၼ်လူႉဝႆႉယူႇယဝ်ႉ။ ႁုၼ်ႇႁၢင်ႈၸဝ်ႈသီႇဝလီၶဝ် ႁုၼ်ႇႁၢင်ႈၽြႃးပဵၼ်ၸဝ်ႈလႂ် ၶႅပ်းႁၢင်ႈထၢတ်ႈတေႃႇၸိူဝ်းၼႆႉ ၸၢင်ႈယေႃးႁွတ်ႈမႃးၼႂ်းႁိူၼ်းႁဝ်းယူႇယဝ်ႉ။ ၵၢၼ်ငၢၼ်းလီယူႇသေတႃႉၵေႃႈ ၸၢင်ႈမီးဢၼ်ၶေႉဢၼ်ၶႅင်ႇၵၼ်ဝႆႉယူႇ။ ၽူႈယႂ်ႇၵူၼ်းလူင်ပႃႈၼိူဝ်ႁဝ်းၵေႃႈ ၸၢင်ႈထၢင်ႇပိူင်ႈၼိူဝ်ႁဝ်းၶႃႈဝႆႉယူႇ။ တေလႆႈႁူပ်ႉထူပ်းလွင်ႈၵၢၼ်ငၢၼ်း ၶိုၼ်ႈယႂ်ႇမႃးလႄႈသင် ၸၼ်ႉယႃႇထူးတိူဝ်းတွၼ်းမႃးလႄႈသင် ၸဵမ်ၸိူဝ်းၼႆႉယူႇ။ ၵဵဝ်ႇလူၺ်ႈပၢႆးယူႇလီသေ မိူဝ်ႈယိပ်းၽိုၼ်း ယိပ်းၾႆးၾႃႉ ယိပ်းၼမ်ႉမႆႈ ၼမ်ႉဢုၼ်ႇၸိူဝ်းၼႆႉ ၾၢင်ႉတႃႉ ၾႆးၾႃႉၸၢင်ႈသျွတ်ႉ ၼမ်ႉမႆႈၸၢင်ႈလူၵ်ႈၺႃးယူႇယဝ်ႉ။ တိၼ်ၸိူဝ်းၼႆႉၵေႃႈ ၸၢင်ႈၵႅင်ႉ ၸၢင်ႈၶတ်း ၸၢင်ႈၸဵပ်းမႃးဝႆႉယူႇယဝ်ႉ။ ၵူၼ်းတၢင်ႇၸၢဝ်းၶိူဝ်းတၢင်ႇၽႃႇသႃႇၸိူဝ်းၼႆႉၵေႃႈ ၸၢင်ႈယုၵ်ႉယွင်ႈၸွႆႈထႅမ်ႁဝ်းၶႃႈမႃးယူႇ။ ၼႂ်းပီၸိူဝ်းၼႆႉ သင်မီးမႄႈမၢႆႈမႃးၼွၼ်းႁဵတ်းၶႅၵ်ႇတီႈႁိူၼ်းၸိုင် ၸၢင်ႈလႆႈထူပ်းဢမူႉယူႇယဝ်ႉ။ သင်ပဵၼ်ၽူႈၸၢႆး ၸၢင်ႈလႆႈၶိုၼ်ႈၶၢမ်ႇပဵၼ်ယႁၢၼ်း ႁဵတ်းပဵၼ်တူင်ႇလႃႇၽႃႉယူႇ။ ၶူဝ်းၶွင်ၸဝ်ႈၵဝ်ႇၸိူဝ်းၼၼ်ႉ သိမ်းပႅင်းလီလီတႃႉ ၽူႈလၵ်ႉၸၢင်ႈလၵ်ႉၶူဝ်းၶွင်ႁဝ်းယူႇ။ ပဵၼ်ႁိုဝ်ၵေႃႈ ပီၸိူဝ်းၼႆႉပဵၼ်ပီၵၢမ်ႇၸွႆႈယူႇ။ ဢၼ်ဢမ်ႇပႆႇတဵမ်ထူၼ်ႈၸိူဝ်းၼၼ်ႉၵေႃႈ တေတဵမ်ထူၼ်ႈမႃးယူႇ။ ဢၼ်ၶႂ်ႈပဵၼ်ၸိူဝ်းၼၼ်ႉၵေႃႈ တေပဵၼ်မႃးယူႇယဝ်ႉ။ တီႈၸွမ်းၼႃႈၸၢင်ႈဢွၵ်ႇတုမ်ႇၸဵပ်းမႃးလႄႈ ယႃႇပေတႃးယႃႈယႃသင်တႃႉ။ သင်တႃးယႃႈယႃ ၸၢင်ႈၶိုၼ်းၽႄႈမႃးထႅင်ႈယူႇယဝ်ႉ။ တူဝ်ၼပ်ႉဢၼ်ပၼ်ၽွၼ်းလီပီၼႆႉသမ်ႉ 6၊ 9၊ 4၊ 5။ တူဝ်မႄႈဢၼ်ပၼ်ၽွၼ်းလီပီၼႆႉသမ်ႉ သ ႁ ရ ဝ ပ ၽ မ။ ယႃႇတလႃႇ ပီၸိူဝ်းၼႆႉ ၵၢမ်ႇလီဝႃႈၼႆသေတႃႉ ဢၼ်ငႅမ်ႉၵေႃႈ သမ်ႉမီးဝႆႉဢိတ်းဢီႈလႄႈ ႁဵတ်းပၼ်ယႃႇတလႃႇ ၼင်ႇပႃႈတႂ်ႈၼႆႉတႃႉ။ ၵႆႉၵိၼ်ပၼ်ဢသၢၵ်ႈလွတ်ႈလႄႈ ဝၼ်းပုတ်ႉတႁူး လူႇတၢၼ်းၵႃႈပၼ် သွမ်းတေႃႇမၢၵ်ႇဢုၼ်သႃႇလႄႈ ဝၼ်းတၼင်းၼူၺ်ႇ ၵၢင်ၶမ်ႈၼၼ်ႉ လူႇတၢၼ်းပၼ်ၾႆးဢသၢၵ်ႈၸေႈ တၢမ်တီႈၵွင်းမူးၸဵင်ႇတၼင်းၼူၺ်ႇၼၼ်ႉတႃႉ။ ဝၼ်းပုတ်ႉတႁူး ဢဝ်ၶဝ်ႈၽၵ်းသႂ်ႇၵႅင်ႉသေ ၵႅမ်ႉသူင်ႇပၼ်သွမ်းၵႅင်ႉ တီႈၵျွင်းမုၼ်ၸဝ်ႈၼၼ်ႉတႃႉ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉ သြႃႇထီႇမၼ်းသူ တႅမ်ႈဝႆႉၼႆလႄႈ လႆႈဢဝ်မႃးလူဢၢၼ်ႇၼႄပၼ် တွၼ်ႈတႃႇပီႈၼွင်ႉႁဝ်းၶႃႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈဢေႃႈ။ ၶႅၼ်းတေႃႈ ပီႈၼွင်ႉႁဝ်းၶႃႈ ယႃႇလိုမ်းပၼ်ဢဵၼ်ပၼ်ႁႅင်း တီႈၼႂ်း ယူႇထုပ်ႉၶႃႈ ယွတ်ႈၶမ်းႁၢမ် ဢွပ်ႉၾိသျႄႇ ၶႃႈဢေႃႈ။ ၼႂ်းၾဵတ်ႉပုၵ်ႉတႄႉၵေႃႈ ယွတ်ႈၶမ်းႁၢၼ်ၶႃႈ။ ပေႃးယဝ်ႉၵေႃႈ တီႈၼႂ်းၾဵတ်ႉပုၵ်ႉၽဵတ်ႉတႄႉၵေႃႈ တေပဵၼ် YK Vlog ၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။